မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈၶႃႈ မိူဝ်ႈၵႆႈ လႆႈလၢတ်ႈၼႄလွင်ႈသီသိူဝ်ႈၽႃႈ သိူဝ်ႈၶူဝ်း သႂ်ႇႁႂ်ႈမႅၼ်ႈၸွမ်း ဝၼ်းၽႂ်ဝၼ်းမၼ်း ယဝ်ႉၵေႃႈ ပုၼ်ႈတႃႇမီးငိုၼ်း မီးဢမ်းၼၢတ်ႈ မီးပႃႇရမီႇ မီးမႅတ်ႉတႃႇ။ ယဝ်ႉ မီးပီႈၼွင်ႉယွၼ်းမႃး ႁႂ်ႈတူၺ်းပၼ်မၢႆၽူင်းၼႃႇၶႃႈ။ ယွၼ်းမႃးတူၺ်းပၼ်မၢႆၽူင်းဢိတ်းၼိုင်ႈ။ ပီႈၼွင်ႉၶႂ်ႈထၢမ်တူၺ်းမၢႆၽူင်း ဢွၵ်ႇလၢႆးၵၢၼ်ပၼ်ထႅင်ႈဢိတ်းၼိုင်ႈ တေၶႂ်ႈထၢမ်တူၺ်းမၢႆၽူင်းၼႆ ၶႃႈၵေႃႈၶိုၼ်းမႃးထႅင်ႈၵမ်းၼေႃႈ။ မႃးတူၺ်းမၢႆၽူင်းၶႃႈ ၵမ်းၼႆႉ တူၺ်းမၢႆၽူင်း မၢႆၽူင်းၽႂ်ၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေး ၸွင်ႇမီးပၺ်ႇၺႃႇ ၸွင်ႇမီးပႃႇရမီႇ ၸွင်ႇမီးဢမ်းၼၢတ်ႈ လီၸိူင်ႉႁိုဝ် ဢမ်ႇလီၸိူင်ႉႁိုဝ်ၼႆၵေႃႈ ထၢမ်တူၺ်းလႆႈၶႃႈၼေႃႈ။ ၶႃႈ မႂ်ႇသုင်ၶႃႈ။ ၵူၼ်းၵေႃႉၼႆႉ ပေႃးထူဝ်း ပေႃးႁပ်ႉ ၸမ်ဝၢင်းႁႂ်ႈၼႆ တိၵ်းတိၵ်းၼႆ လွၼ်ႉၵႂႃႇယူႇၼေႃႈ။ ထၢမ်ၶဝ်ႈမႃးၶႃႈၼႃႈ။ ပေႃးဝႃႈ ၽႂ်ၶႂ်ႈတူၺ်း မၢႆၸၢၵ်ႈလၢတ်ႈ ပဵၼ်ၸိူင်ႉႁိုဝ်၊ မၢႆၽူင်းပဵၼ်ၸိူင်ႉႁိုဝ်၊ ပိူဝ်ႇထူဝ်းရသပ်းပဵၼ်ၸိူင်ႉႁိုဝ်၊ ၼမ်ႇပၢတ်ႈၽူင်းပဵၼ်ၸိူင်ႉႁိုဝ်၊ ပေႃးၸႂ်ႉၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေး ၼႃႈ။ ဢၼ်လမ်ႇလွင်ႈတႄႉ လူဝ်ႇႁႂ်ႈမီးငိုၼ်းၼေႃႈ၊ လူဝ်ႇႁႂ်ႈမီးငိုၼ်း ယဝ်ႉၵေႃႈ လူဝ်ႇႁႂ်ႈလွတ်ႈၽေး။ လွင်ႈဢၼ်ဝႃႈ မီးပၺ်ႇၺႃႇ ပႃႇရမီႇ ဢမ်းၼၢတ်ႈ မီးမႅတ်ႉတႃႇ မီးသတိပၺ်ႇၺႃႇ ၸႃႉၵႃႇၸိူဝ်းၼၼ်ႉ ပဵၼ်ဢၼ်တၢမ်းလူင်းမႃး။ ဢၼ်လမ်ႇလွင်ႈလိူဝ်ပိူၼ်ႈတႄႉ လူဝ်ႇႁႂ်ႈလွတ်ႈၽေး လႄႈ မီးငိုၼ်း။ ပေႃးဝႃႈ တူဝ်မီးငိုၼ်းၼႆႉ လူဝ်ႇလႆႈမီးယူႇ 15၊ 24၊ 36၊ 78၊ 168၊ 789၊ 289၊ 6395၊ 4289၊ 782၊ 636၊ 456 ၸိူဝ်းၼႆႉ ပဵၼ်တူဝ်မီးငိုၼ်းၶႃႈ ပေႃႈမႄႈပီႈၼွင်ႉၶဝ် ၼႃႈ။ ပဵၼ်တူဝ်မီးငိုၼ်း ၼင်ႇၵႃႈဝႃႈမႃးၼႆႉ 36၊ 46၊ 56၊ 96၊ 86 ပဵၼ်တူဝ်မီးငိုၼ်းၶႃႈ ပေႃႈမႄႈပီႈၼွင်ႉၶဝ်။ 6 ၼႆႉ ယူႇတီႈလႂ်ၵေႃႈ မီးငိုၼ်းၶႃႈ။ 6 ၼႆႉ ပဵၼ်တူဝ်ငိုၼ်းၵမ်းလဵဝ်ၶႃႈ။ 6 ၼႆႉ ပဵၼ်ငိုၼ်းဢၼ်လႆႈယိပ်း လႆႈၸၢႆႇ လႆႈၼပ်ႉ ၼႆႉပဵၼ်တူဝ် 6။ 6 ၼႆႉ ပဵၼ်တၢင်းၵျေႃႇၸႂ် သိူဝ်းၸႂ် ၼႃႈ။ ထၢမ်တူၺ်းၵမ်း တွင်းယိၼ်းသဵင် မီးသဵင်။ မၢင်ပွၵ်ႈၵေႃႈ ဢုပ်ႇၵႂႃႇတၢင်းၵႆဢႃႈ မီးသဵင်ၵေႃႈမီး ၵမ်းၼႃႈ ထၢမ်တူၺ်းၵမ်း။ ထၢမ်တူၺ်းႁႂ်ႈၵမ်းၼိုင်ႈ။ ယွၼ်းထၢမ်တူၺ်းသဵင်ႁႂ်ႈၵမ်းၼိုင်ႈၼႃႈ။ ဢမ်ႇမႃးၶႃႈလႃႈၼႆႉ ယင်းဢမ်ႇၶိုၼ်ႈၶႃႈလႃႈ။ မီးပီႈၼွင်ႉသျႄးၵေႃႉၶႃႈၼႆႉ ပေႃးၼၼ်လႆႈၶိုၼ်ႈၼႃႈ။ ယွၼ်းသျႄးပၼ်ဢိတ်းၼိုင်ႈၶႃႈ။ ယွၼ်းဢဝ် ႁူဝ်မႄႈမိုဝ်း ႁၢင်ႈလီ ႁၢင်ႈလီသူၸဝ်ႈၼၼ်ႉ တဵၵ်းသျႄးပၼ်ၵေႃႉၼိုင်ႈၶႃႈ။ ပေႃးသူၸဝ်ႈသျႄးပၼ် တေမႃးၶိုၼ်ႈၵၼ်ၼႆၶႃႈ ၶိူင်ႈၼႆႉၶႃႈ။ ပေႃးဝႃႈဢမ်ႇမီးၽႂ်သျႄးၼႆ မၼ်းဢမ်ႇၶိုၼ်ႈၶႃႈ။ ၶႃႈဢမ်ႇၸၢင်ႈတူၺ်းၶႃႈ။ ထွမ်ႇၵေႃႈဢမ်ႇၸၢင်ႈထွမ်ႇ။ ယွၼ်းႁႂ်ႈၽူႈထွမ်ႇငိၼ်းႁဝ်းၶဝ် ဝႆႉၸႂ်ငိုၼ်းၸႂ်ၶမ်း ဝႆႉၸႂ်လီၸႂ်ငၢမ်း သျႄးပၼ်ဢိတ်းၼိုင်ႈၶႃႈ။ ၼိုင်ႈၵေႃႉၼိုင်ႈသျႄး ၼိုင်ႈၵေႃႉၼိုင်ႈသျႄးၶႃႈ။ သျႄးပၼ်ၵမ်းၶႃႈ။ ဢေႃႈၶႃႈ ဢေႃႈၶႃႈ မႂ်ႇသုင်ၶႃႈ။ တွင်းယိၼ်း ဢေႃႈ ဢမ်ႇယိၼ်းသဵင်ႁႃႉ။ ဢေႃႈ ဢမ်ႇယိၼ်းသဵင်ဝႃႈ။ ႁဵတ်းသင်ဢေႈ မိူဝ်ႈၼႆႉပဵၼ်ၸိူင်ႉၼၼ်ဢေႈ။ ပိူၼ်ႈထူဝ်းမႃး ဢမ်ႇယိၼ်းသဵင်။ သမ်ႉပဵၼ်ၸိူင်ႉႁိုဝ်လႃႇ။ ၽူင်းႁဝ်းၸဝ်ႈ သမ်ႉပဵၼ်ၸိူင်ႉႁိုဝ်လႃႇၼႆႉ။ ထူဝ်းၵေႃႈ သမ်ႉလႆႈယူႇ သမ်ႉယိၼ်းသဵင်။ ႁႄႇလူဝ်ႇၶႃႈ။ မႂ်ႇသုင်ၶႃႈ ၶူးသြႃႇႁဝ်း။ မိူဝ်ႈၵီႈႁဝ်းထူဝ်းႁႃၶူးႁဝ်းဝႆႉ ၵမ်းၵမ်း သၢႆမၼ်းတတ်းတိၵ်းတိၵ်းၶႃႈၼၼ်ႉၼေႃႈ။ ဢေႃႈ။ မၼ်းပဵၼ်ယၢင်ႇၶႃႈၼၼ်ႉ။ ၶႃႈၵေႃႈဝႃႈၼၼ် မိူဝ်ႈၵီႈမီးၵူၼ်းထူဝ်းမႃး ပေႃးၶႃႈလၢတ်ႈၵႂႃႇ ၶဝ်ဢမ်ႇငိၼ်းသဵင်ၶႃႈၼႆ။ ဢေႃႈ ၵမ်းၶႃႈ ၵမ်းဢူတ်းသၢႆၵၼ် ၸွင်ႇလႆႈငိၼ်းၶႃႈ။ ငိၼ်းၼႃႇ။ ဢေႃႈ။ ႁဝ်းၶႃႈၶႂ်ႈထၢမ်ၶူး ၶႂ်ႈယွၼ်းတူၺ်း ၵဵဝ်ႇၵပ်းၼႂ်း လွင်ႈဢၼ်ပူၼ်ႉမႃးလႄႈ မိူဝ်ႈလဵဝ်လႄႈ တေႃႇမိူဝ်းၼႃႈၼႆႉ မၼ်းတေပဵၼ်ၸိူင်ႉႁိုဝ်လၢႆလၢႆၼႆ ၸိူင်ႉၼႆဢေႃႈ။ ဢေႃႈ။ ဢေႃႈ တူၺ်းလႆႈယူႇၶႃႈၼေႃႈ။ တူၺ်းလႆႈဢၼ်လဵဝ်ၵူၺ်းၶႃႈ။ ၶႃႈတိုၵ်ႉထၢႆႇထွတ်ႈသူတ်းယူႇ တူၺ်းလႆႈဢၼ်လဵဝ်။ ၶႃႈတေတူၺ်းပၼ်ဝႃႈ တူဝ်လဵဝ်ၵူၺ်းၼႃႇ၊ ၶႃႈတူၺ်းတူဝ်လဵဝ်ၵူၺ်း။ မိူဝ်းၼႃႈၵေႃႈ ဢမ်ႇၸၢင်ႈတူၺ်း၊ တၢင်းလင်ၵေႃႈ ဢမ်ႇၸၢင်ႈတူၺ်း၊ ပေႃးဝႃႈ ၶႃႈတိုၵ်ႉထၢႆႇထွတ်ႈသူတ်းယူႇ မၼ်းတေၵိၼ်ၶၢဝ်းယၢမ်းၵႂႃႇဢေႃႈ။ ၶႃႈတူၺ်းၼႆႉ ပိူၼ်ႈယိၼ်းတင်းၵမ်ႇၽႃႇၼႃႇ ပၼ်တူၺ်းႁႃႉ။ ထၢႆႇထွတ်ႈသူတ်းယူႇၶႃႈ၊ တူဝ်လဵဝ်ၼႆႉ ထၢႆႇထွတ်ႈသူတ်းယူႇ။ ဢေႃႈၶႃႈ ဢေႃႈၶႃႈ ဢေႃႈၶႃႈ။ ယိၼ်းၼႃႇ။ သျႄးယဝ်ႉၶႃႈ ယိၼ်းလီၶႃႈ။ ဢေႃႈၶႃႈ ၶႃႈ။ 782။ သျႄးယဝ်ႉၶႃႈ ယိၼ်းၸူမ်းၶႃႈ။ တူဝ်ၼပ်ႉ ပေႃႈမႄႈပီႈၼွင်ႉၶဝ် ၵႆႉထၢမ်ဝႃႈ သိုဝ်ႉၸိူင်ႉႁိုဝ်လီၶႃႈၼေႃႈ၊ သိုဝ်ႉၸိူင်ႉၼင်ႇလၢတ်ႈၵႂႃႇမိူဝ်ႈၵႆႈၼၼ်ႉၶႃႈ။ ပေႃးဝႃႈပဵၼ်တူဝ်ငိုၼ်းၼႆ 15243678 ဢၼ်ၼႆႉပဵၼ်တူဝ်ငိုၼ်းတႄႉတႄႉၶႃႈ။ ၵႃႈၼႆႉ ပေႃးမႃးသၢမ်တူဝ်သမ်ႉ 635456168 789 289 63954289 782 363 464 569 969 ၸိူဝ်းၼႆႉၼႆႉ ပဵၼ်တူဝ်ငိုၼ်းတႄႉတႄႉၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးဝႃႈၶႂ်ႈသိုဝ်ႉႁႂ်ႈပႃးတူဝ်ငိုၼ်းၵေႃႈ ယႃႇပေလိုမ်း ပႃးၸိူဝ်းၼႆႉၶႃႈ။ ပေႃးပႃးၸိူဝ်းၼႆႉၵေႃႈ ပွင်ႇဝႃႈ ပႃးတူဝ်ငိုၼ်းဢေႃႈၶႃႈ ၼႃႈ၊ ပႃးတူဝ်ငိုၼ်းဢေႃႈ။ ယဝ်ႉၵေႃႈ ၼင်ႇႁိုဝ်တေလွတ်ႈၽေးၼၼ်ႉသမ်ႉ ထၢမ်ၶဝ်ႈမႃးတီႈၶႃႈ၊ ၶႃႈတေတူၺ်းပၼ် ၸွင်ႇမၼ်းလွတ်ႈၽေး။ ပေႃးဝႃႈမီးငိုၼ်းဢေႃႈ သမ်ႉလွတ်ႈၽေးဢေႃႈၼႆၵေႃႈ ၸႂ်ႉလႆႈဢေႃႈၶႃႈၼေႃႈ။ ႁႂ်ႈမီးငိုၼ်းႁေ ႁႂ်ႈလွတ်ႈၽေးႁေ ၼႆၵေႃႈ ၸႂ်ႉလႆႈဢေႃႈၶႃႈ။ 0944661462 ဢၼ်ၼႆႉ ၸႂ်ႉလႆႈဢေႃႈၶႃႈ။ 0924264982 ဢၼ်ၼႆႉၵေႃႈ ၸႂ်ႉလႆႈဢေႃႈၶႃႈ။ 0925738436 ႁႃမႂ်ႇၶႃႈၼေႃႈ။ 09257367411 ႁႃမႂ်ႇၶႃႈ။ 09262649646 ၸႂ်ႈလႄႈၶႃႈ။ 094948869 2 ၸႂ်ႈလႄႈၶႃႈ။ 0628921435 ႁႃမႂ်ႇၶႃႈ။ 098779947 ၸႂ်ႈလႄႈၶႃႈ။ ၸႂ်ႈလႄႈၶႃႈၼႃႈ။ 098779947 ၼႃႈ ၸႂ်ႈလႄႈၶႃႈ။ 094466351 ၸႂ်ႈလႄႈၶႃႈ။ 0944666351 ၸႂ်ႈလႄႈၶႃႈ။ 0949963483 ၸႂ်ႈလႄႈၶႃႈ။ 096966561504 ႁႃမႂ်ႇၶႃႈ။ 0827190558 ႁႃမႂ်ႇၶႃႈ။ 0943852406 ႁႃမႂ်ႇၶႃႈ။ 0994798329 ႁႃမႂ်ႇၶႃႈ။ 0882465589 ၸႂ်ႈလႄႈၶႃႈ။ 0994798329 ၸႂ်ႈလႄႈၶႃႈ။ 0978995958 ၸႂ်ႈလႄႈၶႃႈ။ 0931959678 ႁႃမႂ်ႇၶႃႈ။ 0634294507 ႁႃမႂ်ႇၶႃႈ။ 1602046 ၶႃႈမႂ်ႇၶႃႈ။ 0992495943 ၸႂ်ႈလႄႈၶႃႈ။ 0835656685 ၸႂ်ႈလႄႈၶႃႈ။ 0634844791 ၸႂ်ႈလႄႈၶႃႈ။ 0946427684 ႁႃမႂ်ႇၶႃႈ။ 0634844791 ၸႂ်ႈလႄႈၶႃႈ။ 0948294696 ၸႂ်ႈလႄႈၶႃႈ။ 94 ပဵၼ်ၵူၼ်းလႅတ်း၊ 94 ၼႆႉ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်း။ 94 ၼႆႉၼႃႇ ပဵၼ်ၵူၼ်းလႅတ်း။ ၵူၼ်းၵေႃႉလႂ်ၸႂ်ႉ 94 ၼႆႉ ပဵၼ်ၵူၼ်းလႅတ်း။ 49 94 ပဵၼ်ၵူၼ်းလႅတ်း။ ယဝ်ႉၵေႃႈ 82 ပဵၼ်ၵူၼ်းၸႂ်ၵႂၢင်ႈ။ 82 28 ၼႆႉ ပဵၼ်ၵူၼ်းၸႂ်ၵႂၢင်ႈ၊ ယဝ်ႉၵေႃႈ ပဵၼ်ၵူၼ်းမီးငိုၼ်းၼမ်၊ ပဵၼ်ၵူၼ်းမီးငိုၼ်းၼမ်။ ယဝ်ႉၵေႃႈ 46 64 46 ၼႆႉ ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 46 64 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 96 69 ပဵၼ်ၵူၼ်းၸႂ်ၵျေႃႇ ၸႂ်ပျေႃႇ ၸႂ်သိူဝ်း၊ ယဝ်ႉၵေႃႈ ပဵၼ်ၵူၼ်းႁႃငိုၼ်း။ 96 69 ၼႆႉ ငိုၼ်းၼႆႉ လႆမႃး ဢမ်ႇသုတ်းဢမ်ႇသဵင်ႈလႄႈ။ ပွင်ပဵၼ် 96 9 ပေႃးၼႆ ငိုၼ်းၼႆႉ မႃးၵူႈဝၼ်း ၸၢႆႇၵူႈဝၼ်း မႃးၵူႈဝၼ်း မႃးၵူႈဝၼ်း ၸၢႆႇၵူႈဝၼ်း မၼ်းဢမ်ႇသဵင်ႈလႆႈသေပွၵ်ႈၼႃႇ။ ပေႃးပဵၼ် 96 9 ၼႆႉ ငိုၼ်းမႃးၵူႈဝၼ်း ၸၢႆႇၵူႈဝၼ်း ဢမ်ႇသဵင်ႈလႆႈသေပွၵ်ႈ။ 0946427684 ႁႃမႂ်ႇၶႃႈ။ 0877195481 ႁႃမႂ်ႇၶႃႈ။ 0995786166 ၸႂ်ႈလႄႈၶႃႈ။ 0932686158 ၸႂ်ႈလႄႈၶႃႈ။ 094-458-2553။ ၸႂ်ႈလႄႈၶႃႈ။ 0894849834။ ပေႃးၽႂ်ဢဝ် 3443 မႃးဝႆႉတၢင်းပၢႆၼႆႉၼႃႇ ပေႃးတိုၼ်ႇမႃးၼႆႉ ႁႂ်ႈၵိၼ်ၼမ်ႉၼမ်ၼမ်။ ပေႃးတိုၼ်ႇမႃး ၵိၼ်ၼမ်ႉၼမ်ၼမ် ၵူႈဝၼ်းၵူႈဝၼ်းၼႃႇ။ ပေႃးတိုၼ်ႇမႃး ၵိၼ်ၼမ်ႉဢိမ်ႇဢိမ်ႇ၊ ပေႃးၵိၼ်ၼမ်ႉဢိမ်ႇဢိမ်ႇ ပေႃးၸင်ႇၵွႆႈလၢင်ႉၼႃႈၼႃႇ။ ၵူၼ်းဢၼ်တူဝ်ၼပ်ႉ 3443 ၼႆႉ လူမ်းမႆႈႁႅင်းၼႃႇ။ လူမ်းမႆႈႁႅင်းယဝ်ႉၵေႃႈ ၸၢင်ႈပဵၼ် ၶဵဝ်ႈၸဵပ်း ၶဵဝ်ႈၶိုၼ်ႈ လိၼ်ႉၸဵပ်း ၸၢင်ႈပဵၼ် လိၼ်ႉၸဵပ်း သူပ်းၸဵပ်း ႁိူၵ်ႇၵႂ်ႈ ၶဵဝ်ႈၶိုၼ်ႈ ၶေႃးၸဵပ်း ၶီႈတႃၶေႃႇ ၶူၼ်ႁူဝ်ႁူင်း ၸိူဝ်းၼႆႉ ပဵၼ်ႁွင်ႉလူမ်းမႆႈ။ ပေႃးဝႃႈ ၽႂ်ၸႂ်ႉတူဝ်ၼပ်ႉ 4334 ၼႆႉ ပေႃးတိုၼ်ႇမႃး ႁႂ်ႈၵိၼ်ၼမ်ႉၼမ်ၼမ်။ ပေႃးၵၢင်ၶမ်ႈ ပေႃးတေၼွၼ်းၼႆႉ တူမ်ႈၼမ်ႉဝႆႉ ၼိုင်ႈမေႃႈ တူမ်ႈၼမ်ႉဝႆႉ။ ပေႃးတူမ်ႈၼမ်ႉလိူတ်ႇယဝ်ႉၵေႃႈ တမ်းဝႆႉ ပိၵ်ႉၽႃဝႆႉလီလီ။ ပေႃးၵၢင်ၼႂ်တိုၼ်ႇမႃးၼႆႉ ၵိၼ်ႁႂ်ႈဢိမ်ႇ။ ပေႃးၵိၼ်ဢိမ်ႇယဝ်ႉ ၸင်ႇၵွႆႈၵႂႃႇလၢင်ႉၼႃႈ ၸင်ႇၵွႆႈၵႂႃႇသီၶဵဝ်ႈ ၸင်ႇၵွႆႈၵႂႃႇႁဵတ်းၵၢၼ်။ ႁဵတ်းၸိူင်ႉၼႆ ၵူႈဝၼ်းၵူႈဝၼ်းဢႃႉ ယူႇလီၵိၼ်ဝၢၼ်။ 061-774-2563 ဢၼ်ၼႆႉလႄႈ ၸႂ်ႈလႄႈ။ 09779982626 ၸႂ်ႈလႄႈၶႃႈ။ 080-495-7577 ႁႃမႂ်ႇၶႃႈ။ မိူဝ်ႈၼႆႉ လၢႆႉသူတ်ႉသွင်ပွၵ်ႈ၊ မိူဝ်ႈၵၢင်ၼႂ်ၼႆႉ လၢတ်ႈလွင်ႈသိူဝ်ႈၶူဝ်း သႂ်ႇၸိူင်ႉႁိုဝ် ႁႂ်ႈလႆႈငိုၼ်းလီ၊ သႂ်ႇၸိူင်ႉႁိုဝ် ႁႂ်ႈပဵၼ်မဵတ်ႉတႃႇ ပိူၼ်ႈႁၵ်ႉ ပိူၼ်ႈၸွႆႈထႅမ်၊ သႂ်ႇၸိူင်ႉႁိုဝ် ႁႂ်ႈမီးဢမ်းၼၢတ်ႈ မီးပႃႇရမီႇ ၼႃႇ။ မိူဝ်ႈၵၢင်ၼႂ်လၢတ်ႈၵမ်း ၼႃႇ၊ ၵၢင်ဝၼ်းၼႆႉ သမ်ႉမႃးလၢတ်ႈ တူၺ်းမၢႆၸၢၵ်ႈလၢတ်ႈ၊ တူၺ်းပၼ်မၢႆၸၢၵ်ႈလၢတ်ႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၸၢၵ်ႈလၢတ်ႈၼႃႇ၊ ၵႂၢမ်းတႆးဝႃႈ ၸၢၵ်ႈလၢတ်ႈၼႃႇ၊ တွင်းဝႆႉၼႃႇ။ ၵႂၢမ်းတႆးၼႆႉ ပိူၼ်ႈဝႃႈ ၸၢၵ်ႈလၢတ်ႈၼႃႇ။ ပေႃးဝႃႈ လၢတ်ႈသင်ၵေႃႈ ပိူၼ်ႈယိၼ်းဢႃႉ။ ႁႄႇလူဝ်ႇ မႂ်ႇသုင်ၶႃႈ ၼႆၼႃႇ၊ လၢတ်ႈသင်ၵေႃႈ ပိူၼ်ႈယိၼ်းဢႃႉၼႃႇ။ ပိူၼ်ႈႁွင်ႉဝႃႈ ၸၢၵ်ႈလၢတ်ႈ။ ၵမ်ႈၼမ်ၼႆႉ ႁွင်ႉဝႃႈ ၽူင်း။ ၽူင်းၼႆႉ မၼ်းပဵၼ်ၵႂၢမ်းဢင်းၵိတ်ႉၼေႃႈ၊ ဢင်းၵိတ်ႉ ၵႅဝ်ႈဝႆႉ ႁွင်ႉၽူင်းၵေႃႈလႆႈ။ ပေႃးဝႃႈ ၵူၼ်းၼႂ်းမိူင်းတႆးႁဝ်းၼႆႉ ႁွင်ႉၽူင်းၵူႈၵေႃႉ၊ မၢၼ်ႈၵေႃႈဝႃႈၽူင်း၊ တႆးၵေႃႈဝႃႈၽူင်းဢႃႉၼႃႇ။ ၵူၺ်းၵႃႈ ၵႂၢမ်းထႆးၼႆႉ ႁွင်ႉဝႃႈ โทรศัพท์ ၼႃႇ။ ၵူၼ်းထႆးၼႆႉ ႁွင်ႉဝႃႈ โทรศัพท์။ โทรศัพท์ၼႆႉ ပေႃးပိၼ်ႇၵႂၢမ်းတႆးႁဝ်းၼႆႉ ပွင်ႇဝႃႈ ႁူႉလွင်ႈပွင်ႇတၢင်းၼႆၵူၺ်းၼႃႇ။ ၵႂၢမ်းတႆးပွင်ႇဝႃႈ ႁူႉလွင်ႈပွင်ႇတၢင်း၊ မၼ်းပဵၼ် ธุระทรัพย์ ၼႃႇ၊ ธุระทรัพย์။ ธุระၼႆႉ ပွင်ႇဝႃႈ ၼႃႈၵၢၼ်၊ ทรัพย์ ပွင်ႇဝႃႈ ႁူႉ။ ၵႂၢမ်းမၼ်း ပိူၼ်ႈလၢတ်ႈတေႃႇၵၼ်တႃႇ ပေႃးပဵၼ်ၵူၼ်းသိုၵ်းၼႆႉ ပိူၼ်ႈဝႃႈ รับทราบ။ ပေႃးဝႃႈ รับทราบ ၼႆႉ ပွင်ႇဝႃႈ လႆႈယိၼ်းယဝ်ႉ။ ပေႃးဝႃႈ ธุระ ၼႆႉ ธุระ ၼႆႉ ပဵၼ်ၼႃႈၵၢၼ်ၵူႈမဵဝ်းဢႃႉၼႃႇ။ ၵႂၢမ်းထႆးၼႆႉ ပွင်ႇဝႃႈ ธุระ ႁူႉလွင်ႈပွင်ႇတၢင်းဢႃႉ။ ธุระ ၼႆႉ ပွင်ႇဝႃႈ ၼႃႈၵၢၼ်ဢႃႉ၊ ทรัพย์ ၼႆႉ ပွင်ႇဝႃႈ ႁူႉလွင်ႈပွင်ႇတၢင်းဢႃႉၼႃႇ။ ၶဝ်ဝႃႈ ธุระทรัพย์ ၵူၺ်းၵႃႈ ပိူၼ်ႈလၢတ်ႈပီႈ ပိူၼ်ႈဝႃႈ โทรศัพท์ โทรศัพท์ မၼ်းပီႈ မၼ်းပဵၼ်ၵႂၢမ်းဢၼ်ဢွၵ်ႇမႃး သဵင်မၼ်းဢွၵ်ႇဝႃႈ โทรศัพท์။ ပေႃးတႅမ်ႈၼႆႉ တႅမ်ႈ โทรทัศน์ ၼႃႇ။ ပေႃးတူၺ်းတူဝ်ၼႆႉ ပဵၼ် ธุระทรัพย์ ၼႃႇ။ ဝႃႈၵႂၢမ်းတႆးၵေႃႈငၢႆႈ ၸၢၵ်ႈလၢတ်ႈ၊ ဝႃႈၵႂၢမ်းဢင်းၵိတ်ႉၵေႃႈလႆႈ ၽူင်း။ မႂ်းဢမ်ႇသႅတ်ႉၽူင်းမႃးၸူးၵဝ် ၵဝ်တေသႅတ်ႉၽူင်းၵႂႃႇၸူးမႂ်းဢေႃႈ ဝႃႈၸိူင်ႉၼၼ်ၼႃႇ။ ၼႂ်းမိူင်းတႆး သႅတ်ႉၽူင်းဝႃႈ သိုပ်ႇၽူင်းဝႃႈ။ ပေႃးၼႂ်းမိူင်းထႆး ပိူၼ်ႈဝႃႈ โทรศัพท์ ထူဝ်းမႃးႁႃဢိတ်းလႄႈ၊ ပေႃးတၼ်းၵေႃႈ ထူဝ်းမႃးဢုပ်ႇၵၼ်ဢိတ်းလႄႈ၊ ပေႃးတၼ်းတၼ်းၵေႃႈ ထူဝ်းမႃး โทรศัพท์မႃးႁႃၵၼ်ဢိတ်းၼေႃႈ။ ၵႃႈမိူင်းလႂ်မိူင်းၼၼ်ႉၼေႃႈ။ ပေႃးၵႂၢမ်းတႆးဝႃႈ ၸၢၵ်ႈလၢတ်ႈ ပေႃးတၼ်းၵေႃႈ ၵပ်းၸၢၵ်ႈလၢတ်ႈမႃးၼႃႇ၊ ပေႃးတၼ်း ပေႃးမီးၶၢဝ်းယၢမ်း တေၵပ်းၸၢၵ်ႈလၢတ်ႈမႃး ဝႃႈၸိူင်ႉၼၼ်။ 0617742563 ၸႂ်ႈလႄႈၶႃႈ။ 097799982626 ၸႂ်ႈလႄႈၶႃႈ။ 080495577 ႁႃမႂ်ႇၶႃႈ။ 0945617995 ၸႂ်ႈလႄႈၶႃႈ။ 0619381489 ႁႃမႂ်ႇၶႃႈ။ 0973373889 ႁႃမႂ်ႇၶႃႈ။ 0900568674 ႁႃမႂ်ႇၶႃႈ။ 0932686158 ၸႂ်ႈလႄႈၶႃႈ။ မႂ်ႇသုင်ၶႃႈ ပေႃႈသြႃႇ မႂ်ႇသုင်မိူၼ်ၵၼ်ၶႃႈ။ 0946804416 ႁႃမႂ်ႇၶႃႈ။ 09786520615 ႁႃမႂ်ႇၶႃႈ။ 0945661564 ၸႂ်ႈလႄႈၶႃႈ။ ယႃႇႁင် ပိူၼ်ႈဢဝ်မႃးႁႃႉ။ ဢဝ်မႃးမဵဝ်းႁေႃႇႁေႃႇၼၼ်ႉၼႃႇ မဵဝ်းၸွႆႉၸွႆႉၼၼ်ႉၼႃႇ။ ဢၼ်ၼၼ်ႉ ႁဝ်းသိုဝ်ႉပၼ်ယူႇ ထူင် 400 ၼၼ်ႉ လၢတ်ႈပိူၼ်ႈၼႆၼႃႇ။ ၵမ်းပိူၼ်ႈဢဝ်ၵႃႈ လၢတ်ႈၼႄၵႃႈ မဵဝ်းၸွႆႉၸွႆႉ ယႃႈတၢင်ၶဵမ်ၸွႆႉ ယႃႈလိူတ်ႈၽွင်လႅင်ၸွႆႉၼိုင်ႈ ယႃႈငၢၼ်းလိူတ်ႈၸွႆႉၼိုင်ႈ ယႃႈၵေႇလႅတ်ႉၸွႆႉ ယႃႈထၢတ်ႈလႄးပႃးၸွႆႉ ယႃႈႁႅင်းႁူဝ်ၸႂ်ၸွႆႉ ၼႆႉ ႁႃႈမဵဝ်း။ မီးႁူၵ်းမဵဝ်းႁႃႉ။ ႁႃႈမဵဝ်းၵေႃႈလႆႈ။ ယႃႈလိူတ်ႈၽွင်လႅင် ယႃႈထၢတ်ႈလႄးပႃး ယႃႈႁႅင်းႁူဝ်ၸႂ် မၢၵ်ႇမႆႉၼိမ် မၼ်းဝႃႈၼႃႇ ယႃႈႁႅင်းႁူဝ်ၸႂ် မၢၵ်ႇမႆႉၼိမ်ၼႆႉၼႃႇ။ ၼၼ်ႉၼႃႇ။ 0873055214 ႁႃမႂ်ႇၶႃႈ။ 0932686158။ ၸႂ်ႈလႄႈၶႃႈ။ 0945946046 ႁႃမႂ်ႇၶႃႈ။ 0966471554။ မႂ်ႇသုင်ၶႃႈ ပေႃႈသြႃႇ ၸႂ်ႈလႄႈၶႃႈ။ 0625790773 ႁႃမႂ်ႇၶႃႈ။ 0823693429 ၸႂ်ႈလႄႈၶႃႈ။ ပေႃႈသြႃႇသင်ႇဢီႈယႃတႆး ယႃႈတႆးၵေႃႈသင်ႇမႃး ယႃႈလၢႆးၶႃႈ ဢဝ်မႃးၶၢႆတီႈၵဵင်းမႆႇ။ ဢၼ်ၼႆႉ ပီႈၼွင်ႉလၢႆးၶႃႈ ပိူၼ်ႈထၢမ်ဝႃႈ တေဢဝ်ဢီႈယႃၸိူင်ႉႁိုဝ်ၼႆ ႁဝ်းၵေႃႈ ယႃႈပိူၼ်ႈပွင်းၼႂ်းမိူင်းတႆးၼႆႉ ပိူၼ်ႈပွင်းၶႅမ်ႉမူတ်းၼေႃႈ။ လၢႆးၶႃႈပၢင်လူင် ႁဝ်းသိုဝ်ႉယႃႈမႃးၶၢႆ၊ ယႃႈတီႈပၢင်လူင်ၵေႃႈ သိုဝ်ႉမႃးၶၢႆ၊ ယႃႈတီႈလၢႆးၶႃႈၵေႃႈ သိုဝ်ႉမႃးၶၢႆ၊ ယႃႈတႆးႁဝ်းၼႆႉလႄႈၼႃႇ ယႃႈတႆးႁဝ်းၼႆႉ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ပေႃးၽႂ်ၶႂ်ႈၵိၼ်ယႃႈတႆး ၵေႃႈထၢမ်မႃးၼႃႇ။ ယႃႈတႆးၵူႈမဵဝ်းမဵဝ်း ယႃႈမၢၵ်ႇမႆႉၼိမ် ယႃႈလိူတ်ႈၽွင်လႅင် ယႃႈတၢင်ၶဵမ် ယႃႈႁႅင်းႁူဝ်ၸႂ် ယႃႈထၢတ်ႈလႄးပႃး ၼေႃႈ ႁဝ်းသင်ႇမႃးတီႈလၢႆးၶႃႈ ယဝ်ႉၵေႃႈ သင်ႇမႃးတီႈပၢင်လူင် ပၢင်လူင်လႆႈမႃးႁွတ်ႈယဝ်ႉ ၵႃႈၼႆႉ သင်ႇထႅင်ႈတီႈလၢႆးၶႃႈ ႁႃႈမဵဝ်းႁူၵ်းမဵဝ်းၵႂႃႇၼႃႇ။ ပေႃးမႃးႁွတ်ႈၵေႃႈ တေလႆႈၶၢႆ ၵမ်ႈပူၼ်ႉၵေႃႈ သင်ႇမႃးၵမ်း ၶၢႆသဵင်ႈဢႃႉ။ ယႃႈလိူတ်ႈလၢႆးၶႃႈၼႆႉ ဝၢၼ်ၼႃႇ ဢလူဝ်း ယႃႈလိူတ်ႈၽွင်လႅင်ၶဝ်ၼႆႉ ဝၢၼ်ၼႃႇ ပေႃးၶဝ်ႈမႃးၼႂ်းႁိူၼ်းၼႆႉ ဢၢႆဝႃႈႁွမ်တင်းႁိူၼ်း။ ယဝ်ႉၵေႃႈ ယႃႈႁဝ်းသင်ႇမႃး ယႃႈမိူင်းၵိုင် ယႃႈၸေႃႇၵီႇဝိၺိၺ်ႇသႅင် ဢၼ်ၼၼ်ႉ ဢၼ်ၼၼ်ႉၵေႃႈ ႁွမ်ၼႃႇၼေႃႈ။ ယႃႈလိူတ်ႈ ယႃႈႁႅင်း ယႃႈတီႈမိူင်းၵိုင်ၼႆႉ ၶဝ်သႂ်ႇႁဵဝ်းႁွမ် သႂ်ႇၵမူင်းပွင်း ပၢၼ်းပွင်းၼမ် ႁွမ်ၼႃႇ ယႃႈမိူင်းၵိုင်ၵေႃႈ ၼၼ်ႉၵေႃႈ ၶၢႆၵႂႃႇယဝ်ႉ ၵေႃႈဢမ်ႇပႆႇသဵင်ႈ။ ထၢႆႇထွတ်ႈသူတ်းၵႂႃႇ ၵမ်းမႃး ၵမ်းမႃးဢဝ်။ ၵမ်းၵေႃႈ သူင်ႇပၼ်တၢင်းလၢႆးဢဝ်လႄႈၼႃႇ။ မၢၵ်ႇမႆႉ ယႃႈမၢၵ်ႇမႆႉၼိမ် ယႃႈလိူတ်ႈၽွင်လႅင် ယႃႈတၢင်ႇၶဵမ် ယႃႈထၢတ်ႈလႄးပႃး ယႃႈၽေးသႂ်ႇၽၵ်း ၼိုင်ႈ သွင် သၢမ် သီႇ ႁႃႈ။ 0807281598 ဢၼ်ၼႆႉၵေႃႈ ႁႃမႂ်ႇၶႃႈၼႃႈ။ 0835735212 ႁႃမႂ်ႇၶႃႈ။ 09455 ၵၼ်ႇတေႃးၶႃႈ 09456615641 ၸႂ်ႉလႆႈယဝ်ႉၶႃႈ။ 0626372920 ႁႃမႂ်ႇၶႃႈ။ 09456615641 ၸႂ်ႉလႆႈယဝ်ႉၶႃႈ။ ၶႂ်ႈႁူႉလွင်ႈမၢႆၾူင်းၼႆၶႃႈ ၼႆဝႃႈ။ 097 097 ၼႆႉ 97 ၼႆႉ ပဵၼ်ၵူၼ်းဢမ်ႇၵျိူၵ်ႈၽႂ်သေၵေႃႉၼႃႇ၊ 97 ၼႆႉၼႃႇ ဢမ်ႇၵျိူၵ်ႈၽႂ်သေၵေႃႉ။ 9779 799 997 ၼႆႉ ဢမ်ႇၵျိူၵ်ႈၽႂ် ဢမ်ႇလူဝ်ႇၽႂ်သေၵေႃႉ၊ ယူႇၵေႃႉလဵဝ်ၼႆႉ ၸေႃႇလိူဝ်ပိူၼ်ႈဢႃႈ၊ မီးၵေႃႉလဵဝ်ၼႆႉ လီလိူဝ်ပိူၼ်ႈဢႃႈ။ ဢမ်ႇၵျိူၵ်ႈၽႂ်မႃးယုင်ႈ ဢမ်ႇၵျိူၵ်ႈၽႂ်မႃးသုၵ်ႉသၵ်ႉ ဢမ်ႇၵျိူၵ်ႈၽႂ်မႃးၵိတ်ႇၵွတ်ႇ။ ဢၼ်ၼႆႉပဵၼ် 97 79 997 799 မိူၼ်ၵၼ်ၶႃႈ။ ၵမ်းၼႆႉသမ်ႉ 7887 ပဵၼ်ၵူၼ်းၸႂ်ၵႂၢင်ႈ ၸႂ်ယဵၼ် ၸႂ်ယၢဝ်း မိူၼ်ၼင်ႇၼမ်ႉသမုတ်ႉတရႃႇ။ ႁၵ်ႉတႆးၵေႃႉ ႁၵ်ႉၵူၼ်းတင်းၼမ် ႁၵ်ႉပိူၼ်ႈ ၸွႆႈလိူဝ်ပိူၼ်ႈ ပဵၼ်ၵူၼ်းႁႃငိုၼ်းၵျႃႉ ႁႃငိုၼ်း ဢၵျၢမ်ႇယႂ်ႇ တၢင်းယိူင်းဢၢၼ်းယႂ်ႇ တၢင်းမုင်ႈမွင်းယႂ်ႇ တၢင်းယိူင်းဢၢၼ်းသုင်။ 7887 ၼႆႉသမ်ႉၵျႃႉၼႃႇ။ 8668 ၼႆႉ ပဵၼ်ၵူၼ်း ၶတ်းၸႂ်ႁႃငိုၼ်း လၢႆၽၢႆႇ လၢႆတၢင်း လၢႆလွင်ႈ လၢႆတၢင်း တႃႇသေႇ။ ပေႃးမဵဝ်းလႂ်တေလႆႈငိုၼ်းၼႆ ဝူၼ်ႉႁူႉတႃႇသေႇ။ ပေႃးႁူႉဝႃႈ ႁဵတ်းၸိူင်ႉၼႆလႆႈငိုၼ်းၼႆ ႁဵတ်းၵမ်းလဵဝ်၊ မဵဝ်းလႂ်ႁဵတ်းႁႂ်ႈလႆႈငိုၼ်းၼႆ ႁဵတ်းၵမ်းလဵဝ်ၼႃႇ။ 8668 ၼႆႉ ပဵၼ်ၵူၼ်းတီႈႁႃငိုၼ်းၵျႃႉ ၶတ်းၸႂ်ႁႃငိုၼ်း တႃႇတေမီးငိုၼ်း တႃႇတေလႆႈငိုၼ်း။ ပေႃးဝႃႈလႆႈငိုၼ်းၼႆ ႁဵတ်းၵူႈမဵဝ်း ဢမ်ႇဝႃႈၵၢၼ်လမ် ၵၢၼ်လႅင် ၵၢၼ်ၶၢဝ် ၵၢၼ်ယူႇၼႂ်းသိၼ်ၵေႃႈယဝ်ႉ ၼွၵ်ႈသိၼ်ၵေႃႈယဝ်ႉ သိၼ်ႁႃႈ ထုၵ်ႇၵေႃႈယဝ်ႉ ၽိတ်းၵေႃႈယဝ်ႉ မၼ်းဢဝ်မူတ်းဢႃႉ။ ပေႃးပဵၼ် 68 86 ၼႆႉၼႃႇ မၼ်းဝႄႈႁႄႉမဵဝ်း လူဝ်ႇႁႂ်ႈပဵၼ်ငိုၼ်းၶဝ်ႈမႃးထိုင်မိုဝ်းၵႃႈ ငိုၼ်းၵျႃႇပၢၼ်ႇ ငိုၼ်းၶႄႇ ငိုၼ်းမၢၼ်ႈ ငိုၼ်းထႆး ငိုၼ်းဢင်းၵိတ်ႉ ဢဝ်မူတ်းၼႃႇ။ ပေႃး 8668 ၼႆႉ ပဵၼ်ၵူၼ်းဢၼ်လူဝ်ႇလႆႈပဵၼ်ငိုၼ်းမႃး ပဵၼ်ငိုၼ်းမၼ်းၵႃႈ မၼ်းဢဝ်ၵူႈတၢင်းဢႃႉၼႃႇ။ ၼႆႉပဵၼ် 68 86။ 6556 ပဵၼ်ၵူၼ်းသၢင်ႈသုင်။ 6556 ၼႆႉ ပဵၼ်ၵူၼ်းဢသၢင်ႈသုင် ပဵၼ်ၵူၼ်းဢသၢင်ႈသုင်။ ၵူၼ်းၼႆႉ မၼ်းမီးၸၼ်ႉၵၢင် ၸၼ်ႉတႅမ်ႇ လႄႈ ၸၼ်ႉသုင်။ ပေႃးၵူၼ်းၸၼ်ႉတႅမ်ႇၼႆႉလႄႈ ၼင်ႈၸွမ်းတၢင်း ၼွၼ်းၸွမ်းတၢင်း ၵိၼ်ၼိူဝ်လိၼ် ၼွၼ်းၼိူဝ်လိၼ် ဢၼ်ပိူၼ်ႈႁွင်ႉဝႃႈ ၸၼ်ႉတႅမ်ႇၼႃႇ။ ၵူၼ်းၸၼ်ႉၵၢင်သမ်ႉဝႃႈ ၶတ်းၸႂ်ႁႂ်ႈမိူၼ်ပိူၼ်ႈ ႁႂ်ႈမီးတီႈယူႇ ႁႂ်ႈမီးတီႈၼွၼ်း ႁႂ်ႈမီးတီႈၼင်ႈၵိၼ် ႁႂ်ႈမီးတီႈၼွၼ်း သေႃႉႁူဝ် မီးႁိူၼ်းမီးတီႈယူႇၸိူင်ႉပိူၼ်ႈ။ ၵူၼ်းၸၼ်ႉသုင်သမ်ႉ ၸႂ်ၶဝ်တိုၼ်းသုင်ဢႃႉ ၵူၼ်းၸၼ်ႉသုင်ၼႆႉၼေႃႈ တၢင်းလၢတ်ႈ တၢင်းႁဵတ်း တၢင်းဝူၼ်ႉ တၢင်းယိူင်းဢၢၼ်း လွင်ႈယူႇသဝ်း ၶဝ်ၵေႃႈၸၼ်ႉသုင်ၵူႈမဵဝ်း။ တႄႇဝႃႈ ၵူၼ်းၼႆႉမီးၸၼ်ႉၽႂ်ၸၼ်ႉမၼ်း။ ၵူၺ်းၵႃႈ ပေႃးၽႂ်မီး 6556 ၼႆႉ သမ်ႉပဵၼ်ၵူၼ်းၸၼ်ႉသုင် ဢမ်ႇၼၼ်ၵေႃႈ ၸၼ်ႉၵၢင် ၸၼ်ႉၵၢင်ဢဝ်ၶိုၼ်ႈၸၼ်ႉသုင် ႁဵတ်းၼႆၶႃႈၼႃႇ။ ဢၼ်ၼႆႉမၼ်းၸိုဝ်ႈဝႃႈ ၸိုဝ်ႈၼႆႉဢမ်ႇပေႃးၶႅမ်ႉ တႄႇမၼ်းထၢမ်မႃးလုင်းသြႃႇဝႃႈ ၶႂ်ႈႁူႉလွင်ႈမၢႆၽူင်း ၼႆၶႃႈ။ ၸိုဝ်ႈၼႆႉဝႃႈ ၵဝ်ပဵၼ်ၽႂ်ၼႆၶႃႈ။ ၸိုဝ်ႈၼႆႉဢမ်ႇပေႃးၶႅမ်ႉ တႄႇဝႃႈ ႁဝ်းၶႃႈၵေႃႈဢမ်ႇႁူႉၸၵ်းမၼ်း မၼ်းၵေႃႈဢမ်ႇႁူႉၸၵ်းႁဝ်း။ လွင်ႈၼင်ႇဢၼ်ၶေႃႈၵႂၢမ်းဢၼ်လႄႈထၢမ်မႃးပူႇသြႃႇ ပူႇသြႃႇၵေႃႈ လၢတ်ႈၼႄဢထိပ်ႉပႄႇၵူၺ်းၼႃႇ။ ၸိုဝ်ႈၼႆႉႁဝ်းၶႃႈၵေႃႈ ဢမ်ႇလႆႈသူၼ်ၸႂ်ၶႃႈၼႃႇ။ ႁဝ်းၶႃႈသူၼ်ၸႂ်ၶေႃႈထၢမ်ၵူၺ်း။ ပဵၼ်ၶေႃႈထၢမ်လႄႈၶေႃႈတွပ်ႇၶႃႈ။ ၵမ်းၼႆႉသမ်ႉ 5225 သမ်ႉ ၵူၼ်းယိင်းႁၵ်ႉ ၵူၼ်းယိင်းၸွႆႈထႅမ်။ မိူၼ်ၼင်ႇဝႃႈ ပေႃးမီး 52 ၼႆႉ ၵူၼ်းယိင်းၼႆႉ သၵ်ႉပၼ်သွၵ်းတိၼ် သၵ်ႉပၼ်မူင်တိၼ် သၵ်ႉပၼ်ၵူၼ်ပိတ်း သၵ်ႉပၼ်ၵူၼ်ယၢဝ်း လွႆးၶူဝ်းလွႆးလဵင်း ဢဝ်ၵႂႃႇပႆၵႃး လိတ်ႉပၼ်ၶႅမ်ႉၶႅမ်ႉ ၶဝ်ႈလီၽၵ်းဝၢၼ် ႁဵတ်းတမ်းဝႆႉတႃႇသေႇ။ ပေႃးၽူဝ်ပႆႇမႃး ပႂ်ႉမုင်ႈမွင်း ပေႃးၽူဝ်မႃးၵေႃႈ ၸူမ်း။ မႄႈယိင်းၵူႈၵေႃႉ ႁပ်ႉၸႂ်ႉၵူၼ်းၸၢႆးတင်းသဵင်ႈ ၼႆႉပဵၼ် 5225 ၶႃႈၼေႃႈ။ ပေႃးမီး 2552 ၼႆႉ ၵူၼ်းယိင်းႁၵ်ႉ ၵူၼ်းယိင်းႁၵ်ႉ ၵူၼ်းယိင်းၸွႆႈထႅမ် လႆႈဝႃႈ လီၶႃႈ လီပုၼ်ႈတႃႇၵူၼ်းၸၢႆးၼႃႇ လီပုၼ်ႈတႃႇၵူၼ်းၸၢႆး။ 5225 ၼႆႉ ပေႃးမႄႈယိင်းႁၵ်ႉ မႄႈယိင်းတင်းလၢႆႁၵ်ႉၼႃႇ ပေႃးဝႃႈ သင်ဝႃႈ ၼႂ်းႁိူၼ်းၼႆႉ မီးလုၵ်ႈၸၢႆးၵေႃႉလဵဝ် ၵႃႈလိူဝ်ၼၼ်ႉၼႃႇ ပဵၼ်ၵူၼ်းယိင်းလၢႆလၢႆၼႆႉ ပေႃးႁဝ်းမီးတူဝ်ၼပ်ႉ 5225 ၼႆႉ ၵူၼ်းယိင်းၵူႈၵေႃႉၼႆႉ ႁၵ်ႉႁဝ်းၵူႈၵေႃႉ ၸွႆႈထႅမ်ႁဝ်းၵူႈၵေႃႉ။ ယဝ်ႉ ပေႃးႁဝ်းမီး 5225 ၼႆႉၶႃႈ သင်ဝႃႈႁဝ်းပဵၼ်ၵူၼ်းၸၢႆး ၵႂႃႇၼႂ်းၵႄႈၵူၼ်းယိင်းၼႆႉၵေႃႈ ၵႃႈပဵၼ်ၵူၼ်းယိင်းတင်းသဵင်ႈ ၶဝ်ၵေႃႈႁၵ်ႉႁဝ်း ၶဝ်ၵေႃႈၸွႆႈထႅမ်ႁဝ်း ဢမ်ႇသွၼ်ႇၼၵ်းသွၼ်ႇမဝ် ဢမ်ႇသွၼ်ႇတုၵ်ႉသွၼ်ႇယၢပ်ႇ ဢမ်ႇသွၼ်ႇဝႃႈႁိူဝ်ႉ ဢမ်ႇသွၼ်ႇဝႃႈတၼ်းတၼ်းၶႃႈ။ ၶဝ်တိုၼ်းဢဝ်ပုၼ်ႈသုၼ်ႇတူဝ်ၶဝ် ၶၢဝ်းယၢမ်းသုၼ်ႇတူဝ်ၶဝ် မီးမဵတ်ႉတႃႇၼိူဝ်ႁဝ်း ၸွႆႈထႅမ်ႁဝ်း ၸွႆႈလိူဝ်ႁဝ်း ၵူႈၽၢႆႇၵူႈတၢင်း။ 5225 ၼႆႉ ၵူၼ်း ၵူၼ်းၸၢႆးၸႂ်ႉ မႄႈယိင်းႁၵ်ႉ မႄႈယိင်းၸွႆႈထႅမ် မႄႈယိင်းၸွႆႈလိူဝ် ၵူႈၽၢႆႇ ၵူႈတၢင်း ၵူႈလွင်ႈ ၵူႈမဵဝ်း ၵူႈၶိင်ႇၵူႈယၢမ်း ၼၼ်ႉၶႃႈ။ 5225။ ၵမ်းၼႆႉ 20 ပဵၼ်ယေႃးၵႃႇၶႃႈ။ ပဵၼ်ယေႃးၵႃႇ ၼႂ်းတွင်ႉ ၼႂ်းသႆႈ ၼႂ်းလုပ်ႇ ၼႂ်းဢဵၼ် ပဵၼ်ယေႃးၵႃႇ မဵဝ်းမဵဝ်းၶႃႈ။ ယေႃးၵႃႇဢၼ်ပေႃႇမႃးၼႂ်းၼိူဝ်ႉ ၼႂ်းလိူတ်ႈ ၼႂ်းလုပ်ႇ ၼႂ်းဢဵၼ် ၼႂ်းလိူတ်ႈ ၼႂ်းလူမ်း ၼႂ်းတူဝ် ၼႂ်းၶိင်း။ ယေႃးၵႃႇ ယႃမဵဝ်းႁၢႆဢႃႉ မဵဝ်းတေမႃးပေႃႇထႅင်ႈ ယႃမဵဝ်းႁၢႆဢႃႉ မဵဝ်းတေမႃးပဵၼ်ထႅင်ႈ ႁႂ်ႈၼႆ ယေႃးၵႃႇၼႆႉ ပုတ်ႈၵၼ်မႃးၼိၵ်ႈၸၵ်ႈၶႃႈ။ 20 ၼႆႉၼႃႇ ပဵၼ်ထိုင်ၼႂ်းလမ်းသႆႈၶဝ်ပုၼ်ႉၼႃႇ ပဵၼ်ထိုင်ၼႂ်းတွင်ႉၼႂ်းပုမ်ၶဝ်ပုၼ်ႉၼႃႇ 20 ၼႆႉၼႃႇ။ ၵမ်းၼႆႉ 06 သမ်ႉ ပဵၼ်ယေႃးၵႃႇ ဢမ်ႇႁူႉၸၵ်းမဵဝ်း ၵႂႃႇဢႅၵ်ႉသရေးၵေႃႈဢမ်ႇႁၼ် ၵူၺ်းၵႃႈသမ်ႉပဵၼ်ယူႇတႃႇသေႇ ယေႃးၵႃႇၼၼ်ႉ ၵႂႃႇၸႂ်ႉပိူၼ်ႈသွင်ႇမၢၼ်ႇတႄႉၵေႃႈဢမ်ႇႁၼ် ၵႂႃႇၸႂ်ႉသႂ်ႇဝုၼ်ႇၸႅတ်ႈၵေႃႈဢမ်ႇႁူႉ ယေႃးၵႃႇၼၼ်ႉ။ ၵူၺ်းၵႃႈ 06 ၼႆႉ မၼ်းပဵၼ်ယေႃးၵႃႇတႃႇသေႇ လိူဝ်သေပဵၼ်ယေႃးၵႃႇ ဢမ်ႇႁူႉဢမ်ႇႁၼ်ယဝ်ႉသမ်ႉ ငိုၼ်းႁူဝ်ႈၸွမ်း ယဝ်ႉၵေႃႈပိူၼ်ႈၸင်း ပိူၼ်ႈၼပ်ႉယမ် ပိူၼ်ႈၼပ်ႉထိုဝ် ၸိူင်ႉၼႆၶႃႈ 06 ၼႆႉ။ ၵမ်းၼႆႉသမ်ႉ 61 ပဵၼ်ၵူၼ်းဝူၼ်ႉၼမ် ၸဵၼ်းၸႃးၼမ် မီးပၵ်းပိူင် မီးၸီးၵၢၼ်းလီ။ 15၊ 615 ပဵၼ်ၵူၼ်းဝူၼ်ႉၼမ် ၸဵၼ်းၸႃးၼမ် ၼွၼ်းလပ်းယၢပ်ႇ ၼွၼ်းလပ်း ဝူၼ်ႉၼမ် ၸဵၼ်းၸႃးၼမ် ၼၼ်ႉ ႁႃႉ ၶႅၵ်ႇၶႃႈ။ ဢေႃႈ ပဵၼ်ၵူၼ်းဝူၼ်ႉၼမ် ၸဵၼ်းၸႃးၼမ် ၼၢၼ်းတႅပ်းတတ်းသဵၼ်ႈၸႂ်လႆႈ ၸိူင်ႉၼႆၶႃႈ။ မီးပီႈၼွင်ႉၵေႃႉၼႆႉ ထၢမ်မႃးၵေႃႈ လႆႈဝႃႈ ဢဝ်ၶၢဝ်းယၢမ်းသဵင်ႈၵႂႃႇၶႃႈ ပေႃးၼၼ်တႄႉ ၼေႃႈ။ 0947514869 ၸႂ်ႈလႄႈၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၶႃႈၵေႃႈ မီးၶႅၵ်ႇမႃးၶႃႈ တေယွၼ်းလိုဝ်ႈၵႃႈၼႆႉၵွၼ်ႇ။ ယွၼ်းသူးႁႂ်ႈ ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၸဝ်ႈ ယူႇလီမီးငိုၼ်းမီးၶမ်း ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တင်းသဵင်ႈၶႃႈ။ ထူပ်းၵၼ်ထႅင်ႈဝၼ်းမႂ်ႇ ၶၢဝ်းယၢမ်းမႂ်ႇၶႃႈ။ မႂ်ႇသုင်ၶႃႈ။